မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၵိၼ်ၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ မၢၵ်ႇၽႃႈၶႃႈ မၢၵ်ႇၽႃႈ မၢၵ်ႇၽႃႈ ပဵၼ်ယႃႈလီၶႃႈ မၢၵ်ႇၽႃႈၼႆႉ။ ၽွၼ်းလီမၢၵ်ႇၽႃႈၼႆႉ မီးၼမ်ၼႃႇ။ ၵိၼ်ပၼ် 1 ဝၼ်း 1 ပွၵ်ႈ 1 ပွၵ်ႈ ၽွၼ်းလီမီးၼမ်ၸႃႉၶႃႈ။ ၶဝ်ဢဝ်မၢၵ်ႇၽႃႈၼႆႉ သွင်လုၵ်ႈၼႃႇ ဢဝ်မၢၵ်ႇၽႃႈၼႆႉ သွင်လုၵ်ႈ ဝိပ်ႇ ဝိပ်ႇဢဝ်ၼမ်ႉၼႃႇ ဝိပ်ႇၼမ်ႉ သွင်လုၵ်ႈၶႃႈ။ မၢၵ်ႇၽႃႈၼႆႉ သွင်လုၵ်ႈ ဝိပ်ႇဢဝ်ၼမ်ႉမႃး။ ဢၼ်ၼႆႉ မၢၵ်ႇၽႃႈ ၼိုင်ႈလုၵ်ႈၵူၺ်းၶႃႈၼႆႉ ၵူၺ်းၵႃႈ ဝိပ်ႇတႃႇသွင်လုၵ်ႈၼႃႇ။ မၢၵ်ႇၽႃႈၼႆႉ သွင်လုၵ်ႈ မၢၵ်ႇၽႃႈၼႆႉ ဝိပ်ႇဢဝ်ၼမ်ႉသွင်လုၵ်ႈ ၼမ်ႉမၢၵ်ႇၽႃႈသွင်လုၵ်ႈ ထႅင်ႈလုၵ်ႈ မၢၵ်ႇၽႃႈၼႆႉ သွင်လုၵ်ႈၼႃႇ။ ၼႆႉၶႃႈ ၼမ်ႉသေႃးတႃႇ ၼမ်ႉသေႃးတႃႇ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼမ်ႉသေႃးတႃႇ ၽုၺ်ႇၽၢင်။ ယဝ်ႉၵေႃႈ ၼမ်ႉမၢၵ်ႇၽႃႈၼႆႉ သႂ်ႇသွင်လုၵ်ႈ ဢဝ်ၼႆႉသႂ်ႇတဝ်ႈ လူၼ်ႉ လူၼ်ႉ ပူင်လူၼ်ႉ။ ၼမ်ႉသေႃးတႃႇၼႆႉ ႁႂ်ႈတဝ်ႈ မၢၵ်ႇၽႃႈၼႆႉ သွင်လုၵ်ႈ ဢဝ် သႂ်ႇၵပ်းဝိတ်း ၵပ်းဝိတ်း မၼ်းတေလႆႈမီးပွၵ်ႈ ပေႃးဢမ်ႇၼၼ် ပွၵ်ႈၶိုၼ်ႈႁႅင်း ၼႃႇ ၼႃႇ ပဵၼ်ၼမ်ႉမၢၵ်ႇၽႃႈ တင်းၼမ်ႉသေႃးတႃႇ သႂ်ႇၸွမ်းၵၼ်။ ၵိၼ် 1 ဝၼ်း ၵိၼ် 1 ဝၼ်း 1 ပွၵ်ႈၵူၺ်း ၼႃႇ ၵိၼ် 1 ဝၼ်း 1 ပွၵ်ႈၵူၺ်း ၵိၼ် 1 ၵွၵ်းၼႃႇၶႃႈ။ 1 ဝၼ်းၼႆႉ ၵိၼ် 1 ပွၵ်ႈ လႄႈၵေႃႈ ၵိၼ် 1 ၵွၵ်း။ ၵိၼ်လႆႈၶႃႈ ဢမ်ႇလူၺ်ႈသင်ဢႃႈ ၼႆႉ ႁဵတ်းၸိူင်ႉၼႆ။ ၼမ်ႉမၢၵ်ႇၽႃႉ ၼမ်ႉမၢၵ်ႇၽႃႉ သွင်လုၵ်ႈ ဢဝ်သေႃႇတႃႇၼိုင်ႈတဝ်ႈ ၼႃႇ၊ သေႃႇတႃႇၼႆႉ သႂ်ႇၼိုင်ႈတဝ်ႈ သႂ်ႇမူတ်းမူတ်းဢႃႈ တင်းတဝ်ႈၼႃႇ ထွၵ်ႇသႂ်ႇမူတ်းမူတ်း။ သေႃႇတႃႇၼႆႉ ၼိုင်ႈၶူတ်ႇၼၼ်ႉၼႃႇ၊ ၼိုင်ႈၶူတ်ႇၼႆႉ သႂ်ႇမူတ်းမူတ်းဢႃႈ။ ၵႂၢမ်းထႆးဝႃႈ ၼိုင်ႈၶူတ်ႇ၊ ၵႂၢမ်းတႆးဝႃႈ ၼိုင်ႈတဝ်ႈ ၼၼ်ႉၼႃႇ။ မၼ်းပဵၼ်ၼမ်ႉၶႃႈလူးၼေႃႈ၊ ပဵၼ်ၼမ်ႉ။ ဢၼ်ၼႆႉၵိၼ်ၼေႃႈ ပေႃႈမႄႈပီႈၼွင်ႉၶဝ် တေယူႇလီၵိၼ်ဝၢၼ် ဢမ်ႇပဵၼ်ၸဵပ်း ဢမ်ႇပဵၼ်ယဵၼ်းၼႃႇ။ လွင်ႈၸဵပ်း လွင်ႈယဵၼ်းၼႆႉ မၼ်းဢမ်ႇပဵၼ်ဢႃႈ ၼႃႇ။ ဢၼ် ပေႃးႁဝ်း ၵူဝ်ပဵၼ်ၸဵပ်းပဵၼ်ယဵၼ်း ႁေတီႈတီႈ တႄႉႁဝ်းၵိၼ်ပၼ်ၼၼ်ႉၼႆႉ ဝၼ်းပွၵ်ႈ ဝၼ်းပွၵ်ႈၼႆႉ ဢမ်ႇပဵၼ်ဢႃႈ ၸဵပ်းယဵၼ်းၼႆႉ ၼႃႇ ၸဵပ်းၸဵပ်းယဵၼ်းယဵၼ်း ဢမ်ႇပဵၼ်ဢဝ်ၶႃႈ။ ႁႄႉၵင်ႈလႆႈ ယေႃးၵႃႇ ၸဵပ်းၸဵပ်းယဵၼ်းယဵၼ်း ၶႃႈဝႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် မၢင်ၵေႃႉ ႁဵတ်းသူၼ် မီးသူၼ်မၢၵ်ႇၽႃႈယူႇၼႂ်းသူၼ်ဢႃႈ ၵူၺ်းၵႃႈ ဢမ်ႇႁူႉဝႃႈတေႁႂ်ႈၵိၼ်ၼႆ မၢၵ်ႇၽႃႈၼႆႉၼေႃႈ။ မၢၵ်ႇၽႃႈၼႆႉ မၼ်းပဵၼ်ဢီႈယႃလီၼႃႇ။ ပေႃးႁဝ်းၵိၼ်ၶဝ်ႈၵိၼ်ၽၵ်း ႁဝ်းဢဝ်မႃးဝိပ်ႇသႂ်ႇၼႂ်းဝၢၼ်ႇၽၵ်း ႁဝ်းႁႄႉလုၵ်ႈၵေႃႈလႆႈ ၵိၼ်လႆႈၵူႈၵေႃႉ ၼႃႇ။ ပေႃးဢမ်ႇၼၼ်ၵေႃႈ ပေႃးဝႃႈတၢင်ႇၵေႃႉဢမ်ႇမၵ်ႉၼႆၵေႃႈ ဝိပ်ႇသႂ်ႇၼႂ်းဝၢၼ်ႇၶဝ်ႈႁဝ်း ႁႄႉၽၢၵ်ႇ ႁႄႉသိၵ်ႉ ၸိူဝ်းၼႆႉၵေႃႈလႆႈ ပဵၼ်ယႃလီ။ မၼ်းၵႂႃႇလၢင်ႉပႅတ်ႈ ဢၼ်ပိူၼ်ႈဝႃႈ ဢၼ်ပိူၼ်ႈသိတ်ႇမူင်ႈသိတ်ႇမႅင်းၸိူဝ်းၼၼ်ႉၼႃႇ မၼ်းၵႂႃႇလၢင်ႉပႅတ်ႈၸိူဝ်းၼၼ်ႉ။ ယဝ်ႉ ပေႃးမိူၼ်ၸိူင်ႉလုင်းသြႃႇႁဵတ်းၼႄႁႂ်ႈသူၸဝ်ႈလႆႈၵိၼ်ၼႆသမ်ႉ ယေႃးၵႃႇတေပဵၼ်ၸဵပ်းပဵၼ်ယဵၼ်းၼၼ်ႉ မၼ်းပဵၼ်ဝႃႈ မေႃယႃၶဝ်ဝႃႈ လွင်ႈတေပဵၼ်မႃးၸဵပ်းယဵၼ်း မၼ်းပဵၼ် ႁဵတ်းတႄႉႁဵတ်းသင်လႄႈ ပိူၼ်ႈလၢတ်ႈၼမ်ၼႆႉ မၼ်းတေဢမ်ႇၵႂႃႇ မၼ်းတေထုၵ်ႇၸႂ်မီး ဢမ်ႇလီၸႂ်ၽိုင်ႈၼႃႇ။ ထုၵ်ႇၸႂ်မီး ဢမ်ႇလီၸႂ်ၽိုင်ႈ။ ဝၢင်းမၢင်ၵေႃႉၶဝ် ပိူၼ်ႈၵေႃႈႁဵတ်းဢီႈယႃၶၢႆၼေႃႈ၊ ပိူၼ်ႈၵေႃႈပွင်ဢီႈယႃၶၢႆ၊ ပိူၼ်ႈႁဵတ်းမႃးၼႆၵေႃႈ ပေႃးႁဝ်းဝႃႈ ပေႃးၵိၼ်ၸိူင်ႉၼႆၼႆ မၼ်းပဵၼ်ၼႆၵေႃႈ ၶဝ်တေဢမ်ႇလႆႈၶၢႆယႃမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵေႃႈဢမ်ႇသူႈလၢတ်ႈ။ လႄႈ ဢၼ်ၼႆႉၵေႃႈ ၶႃႈလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵေႃႉလႂ်ႁၼ်ၵေႃႈ ၵေႃႉၼၼ်ႉၵေႃႈႁဵတ်းၵိၼ်ၼႃႇ၊ ၵေႃႉလႂ်ႁၼ်ၵေႃႈ ၵေႃႉၼၼ်ႉၵေႃႈႁဵတ်းၵိၼ်။ ပိူၼ်ႈဝႃႈ ၵေႃႉႁူႉပဵၼ်ဢီႈယႃ ၵေႃႉဢမ်ႇႁူႉပဵၼ်ယိူဝ်ႈယႃႈၼႃႇ။ ၵူၼ်းတီႈႁူႉၼႆႉဝႃႈ ပဵၼ်တူၼ်ႈဢီႈယႃဝႃႈ၊ ၵူၼ်းတီႈဢမ်ႇႁူႉၼႆႉဝႃႈ ပဵၼ်တူၼ်ႈယိူဝ်ႈယႃႈၵူၺ်းၼႆဝႃႈ။ ၵူၼ်းႁူႉၼႆႉ ႁဵတ်းၵိၼ်၊ ၵေႃႉတီႈဢမ်ႇႁူႉၼႆႉသမ်ႉ ယဵပ်ႇၶၢမ်ႈၵႂႃႇပူၼ်ႉၵႂႃႇ၊ ယဵပ်ႇၶၢမ်ႈပူၼ်ႉၵႂႃႇ။ ပေႃးၵေႃႉႁူႉၼႆႉသမ်ႉဝႃႈ ဢိူဝ်ႈ ဢဝ်မႃးႁဵတ်းၵိၼ်၊ ဢၼ်ၼႆႉပဵၼ်ဢီႈယႃလီဢိူဝ်ႈၼႆ၊ ပဵၼ်တၢင်းၵိၼ်လီဢိူဝ်ႈၼႆ ဝႃႈၼႆၼႃႇ။ ၼႆႉပဵၼ်ဢီႈယႃလီ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် လႆႈႁၼ်လႆႈႁူႉၵေႃႈ ႁဵတ်းၵိၼ်ၼႆႉၼႃႇ။ ပေႃးႁဵတ်းၵိၼ်ယဝ်ႉၵေႃႈ တေယူႇလီၵိၼ်ဝၢၼ်။ ယဝ်ႉၵေႃႈ လွင်ႈပဵၼ်ၸဵပ်းပဵၼ်ယဵၼ်းၼႆႉ မၼ်းပဵၼ်ဢႃႈၼႆၶႃႈ။ မီး ဢၼ်ၼႆႉယဝ်ႉၵေႃႈ ၶေႃႈထီႉၼိုင်ႈယဝ်ႉၶႃႈ၊ ၶေႃႈထီႉၼိုင်ႈယဝ်ႉ ၵႃႈၼႆႉၼႃႇ။ ၵမ်းၼႆႉ မႃးထိုင်ၶေႃႈထီႉသွင် မီးပီႈၼွင်ႉယွၼ်းမႃး ၶဝ်ၶႂ်ႈလႆႈၵႃႇထႃႇယွၼ်းၼီႈၼႆဝႃႈ။ ပိူၼ်ႈလူဝ်ႇပၼ်ၼီႈၶႃႈၼႆႉ ႁႂ်ႈပိူၼ်ႈပၼ်ၼႆႁိုဝ် လုင်းသြႃႇ လၢတ်ႈပၼ်ၵႃႇထႃႇလူးၶႃႈ၊ ၶႃႈတေလွတ်ႈၵႃႇထႃႇ ယွၼ်းၼီႈ ႁႂ်ႈပိူၼ်ႈမႃးတႅၼ်းၼီႈၼႆဝႃႈ။ ဢၼ်ၼႆႉ ၵႃႇထႃႇတီႈၶႃႈတေပၼ်မိူဝ်ႈၼႆႉ ၽွၼ်းလီမၼ်းမီးၼမ်။ ၼိုင်ႈ ပေႃးပိူၼ်ႈလူဝ်ႇပၼ်ၼီႈႁဝ်း ပိူၼ်ႈၵေႃႈတေမႃးတႅၼ်းၽႂ်းၽႂ်း။ သွင် ပေႃးပိူၼ်ႈၽၢတ်ႇႁဝ်းၵႂႃႇႁိုင် ပိူၼ်ႈၽၢတ်ႇႁဝ်း ပိူၼ်ႈယၢၼ်ႁဝ်းၵႂႃႇႁိုင် ပေႃးႁဝ်းဢဝ်ၼႆႉဝႆႈၽြႃး ၵူႈၶမ်ႈၵူႈၼႂ်ၼႆႉ ပိူၼ်ႈတေၶိုၼ်းမႃးၸႂ်းႁဝ်း ပိူၼ်ႈတေၸႂ်ထိုင်ႁဝ်း ပိူၼ်ႈတေၶုၵ်းၸႂ်လႆႈႁဝ်း။ ၵူၼ်းၵေႃႉလႂ်ၸင်းႁဝ်း ဢမ်ႇၶုၵ်းၸႂ်လႆႈႁဝ်းၼႆၵေႃႈ ပေႃးႁဝ်းလွတ်ႈၵႃႇထႃႇၼႆႉ မၼ်းတေဢမ်ႇၸင်းႁဝ်း မၼ်းတေႁၵ်ႉႁဝ်းလႄႈ ၶိုၼ်းမႃးၸႂ်းႁဝ်းၶိုၼ်း။ ၵူၼ်းမၢင်ၵေႃႉ ဢမ်ႇဢၢင်ႈၸွႆႈလိူဝ်ႁဝ်း ဢမ်ႇဢၢင်ႈႁပ်ႉတွၼ်ႈႁဝ်းၼႃႇ ဢမ်ႇဢၢင်ႈၸွႆႈ ဢမ်ႇဢၢင်ႈႁပ်ႉတွၼ်ႈၸိူဝ်းၼၼ်ႉ။ ၵူၺ်းၵႃႈ ပေႃးႁဝ်းလႆႈလွတ်ႈၽႃႇဝၼႃႇၵႃႇထႃႇၼႆႉတႄႉ မၼ်းတိုၼ်းႁပ်ႉတွၼ်ႈႁဝ်းလီၼႃႇ ၶိုၼ်းဢုပ်ႇ ၶိုၼ်းလၢတ်ႈတေႃႇႁဝ်းလီၼႃႇ ၼႃႇ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ဢၼ်ၼႆႉတႄႉ ၵူၼ်းလႆႈၵျိူၵ်ႈၵူႈၵေႃႉၼႆႉ ၵႃႇထႃႇၼႆႉ ပေႃးလႆႈလွတ်ႈၼႆသမ်ႉ ၵႆႉမီးသုၼ်ႇလီ လၢပ်ႈလီ ၵႆႉမီးလၢပ်ႈသပ်ႉပၵႃႇလီ ၼႃႇ ၵႆႉလၢပ်ႈလီ ၵႆႉမီးလၢပ်ႈလီ မိူၼ်ၼင်ႇဝႃႈ ၵႆႉလႆႈငိုၼ်းၼမ် ၵႆႉလႆႈငိုၼ်းမႃးၼမ် ၵႆႉတိူဝ်ႉထီႇ ဢမ်ႇၼၼ်ၵေႃႈ လႆႈပိူၼ်ႈယိုၼ်ႈပိူၼ်ႈမႅင်ႇၼမ် ပိူၼ်ႈတွၼ်ႈၼမ် လၢပ်ႈသပ်ႉပၵႃႇႁႅင်း ၼႃႇ ၸိူဝ်းၼႆႉၵေႃႈပႃးၶႃႈ။ ပေႃးၸိူင်ႉၼၼ် ၵႃႇထႃႇၼႆႉ ဢၵျူဝ်းၵေႃႈမီးၼမ်ဢေႃႈ။ လိူဝ်သေဝႃႈ ပေႃးႁဝ်းၶႃႈပဵၼ်ၵူၼ်း ၵႆႉထူတ်ႉထီႇၵေႃႈ ႁႂ်ႈလွတ်ႈၵူႈဝၼ်းၼႃႇ လွတ်ႈၵၢင်ၶမ်ႈၵၢင်ၼႂ် ပေႃးၼႆ တေႁၼ်ဢၵျူဝ်းၵူၺ်း။ ပေႃးဝႃႈၶႂ်ႈလႆႈပပ်ႉဢၼ်ၼႆႉ ၵေႃႈသင်ႇမႃး 500 ဝၢတ်ႇၼႃႇ၊ ၵႃႈၶၼ်မၼ်း 500 ဝၢတ်ႇ ငိုၼ်းထႆးၼႃႇ။ ၶႃႈတေသူင်ႇပၼ်ထိုင်တီႈ ပပ်ႉၼႆႉၼႃႇ၊ ပပ်ႉၵႃႇထႃႇဢၼ်ၶႃႈႁေႃးမိူဝ်ႈၼႆႉ မၼ်းမီးၵႃႇထႃႇပုၵ်ႈၼႆႉပုၵ်ႈလဵဝ်ၶႃႈ၊ တင်းပပ်ႉဢႃႉ မီးပုၵ်ႈၼႆႉပုၵ်ႈလဵဝ်ၵူၺ်းၼႃႇ။ ပေႃးဝႃႈၶႂ်ႈလႆႈဝႃႈ ႁဝ်းၶႃႈၶႂ်ႈလႆႈၵႃႇထႃႇလုင်းသြႃႇ ဢၼ်ဢွၵ်ႇမႃးလၢတ်ႈ မိူဝ်ႈဝၼ်းထီႉ 20 3 လိူၼ် 2565 ၼၼ်ႉၼႆၼႃႇ၊ ႁဝ်းၶႃႈၶႂ်ႈလႆႈၼႆၵေႃႈ သင်ႇမႃး၊ ပေႃးသင်ႇမႃး ၶႃႈၵေႃႈတေသူင်ႇပၼ်ၼႃႇ။ ၶႃႈတေႁေႃးၼႄဝႃႈ ၵႃႇထႃႇလီၼႆႉ မၼ်းပဵၼ်ၸိူင်ႉႁိုဝ်ဝႆႉၼေႃႈ၊ ထွမ်ႇတၢမ်းတူၺ်းၵၼ်ၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢေႇဝံ မေႇ သုတင်။ ဢေႇၵံ သမယံ ၽၵဝႃႇ ပႃႇရႃႇၼသိယံ ဝိႁရတိ ဢိသိပတၼေ မိၵတယေ။ တတႃ ၶေႃး ၽၵဝႃႇ ပၼ်ႇၸဝၵ်ႉၵိယေ ၽိၵ်ႉၶု ဢမၼ်ႇတေသိ။ တွေႇ မေႇ ၽိၵ်ႉၶဝေႇ ဢၼ်ႇတႃႇ ပပ်ႉပၸိတေၼ သေႇဝိတပ်ႉပႃႇ။ ၵတမေႇ တွေႇ ယေႃး ၸႃႇယံ ၵႃႇမသုၶလ်လိၵႃႇၼုယေႃးၵေႃး ႁိၼေႃး ၵမ်ႇမေႃး ပေႃးထုၸၼိၵေႃး ဢၼရိယေႃး ဢၼတ်ႉထသင်ႁိတေႃး ယေႃး ၸႃႇယံ ဢတ်ႉတၵိလမထႃႇၼုယေႃးၵေႃး တုၵ်ႉၶေႃး ဢၼရိယေႃး ဢၼတ်ႉထသင်ႁိတေႃး။ ဢေႇတေ တေႇ ၽိၵ်ႉၶဝေႇ ဢုပေႃး ဢၼ်ႇတေႇ ဢၼုပၵမ မၸ်ႉၸျိမႃႇ ပတိပတႃႇ တထႃႇၵထေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးတႃႇယ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ ၵတမႃႇ ၸ သႃႇ ၽိၵ်ႉၶဝေႇ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယၸ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ Ayameva ariyo aṭṭhaṅgiko maggo, seyyathīdaṃ: sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Ayaṃ kho sā bhikkhave majjhimā paṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Idaṃ kho pana bhikkhave dukkhaṃ ariyasaccaṃ: jātipi dukkhā, jarāpi dukkhā, byādhipi dukkhā, maraṇampi dukkhaṃ, sokaparidevadukkhadomanassupāyāsāpi dukkhā, appiyehi sampayogo dukkho, piyehi vippayogo dukkho, yampicchaṃ na labhati tampi dukkhaṃ, saṅkhittena pañcupādānakkhandhā dukkhā. Idaṃ kho pana bhikkhave dukkhasamudayaṃ ariyasaccaṃ: ayaṃ taṇhā ponobbhavikā nandirāgasahagatā tatta tattābhinandinī, seyyathīdaṃ: kāmataṇhā bhavataṇhā vibhavataṇhā. Idaṃ kho pana bhikkhave dukkhanirodhaṃ ariyasaccaṃ: yo tassāyeva taṇhāya asesavirāganirodho cāgo paṭinissaggo mutti anālayo. Idaṃ kho pana bhikkhave dukkhanirodhagāminī paṭipadā ariyasaccaṃ: ayameva ariyo aṭṭhaṅgiko maggo, seyyathīdaṃ: sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Idaṃ dukkhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññeyyanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññātanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhasamudayaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahīnanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhaṃ ariyasaccaṃ sacchikātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhaṃ ariyasaccaṃ sacchikatanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodhagāminī paṭipadā ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. တံ ၶေႃး ပၼီတံ တုၵ်ႉၶၼိရေႃးထၵႃမိၼီ ပတိပတႃ ဢရိယသၸ်ႉၸံ ၽဝေတပ်ႉပၼ်တိ မေ ၽိၵ်ႉၶဝေ ပုပ်ႉပေ ဢၼၼုသုတေသု ထမ်ႇမေသု ၸၵ်ႉၶုင် ဢုတပႃတိ ၺႃႇၼင် ဢုတပႃတိ ပိၺ်ႇၺႃႇ ဢုတပႃတိ ဝိၸ်ႉၸႃႇ ဢုတပႃတိ ဢႃႇလေႃးၵေႃး ဢုတပႃတိ။ တံ ၶေႃး ပၼီတံ တုၵ်ႉၶၼိရေႃးထၵႃမိၼီ ပတိပတႃ ဢရိယသၸ်ႉၸံ ၽဝိတၼ်တိ မေ ၽိၵ်ႉၶဝေ ပုပ်ႉပေ ဢၼၼုသုတေသု ထမ်ႇမေသု ၸၵ်ႉၶုင် ဢုတပႃတိ ၺႃႇၼင် ဢုတပႃတိ ပိၺ်ႇၺႃႇ ဢုတပႃတိ ဝိၸ်ႉၸႃႇ ဢုတပႃတိ ဢႃႇလေႃးၵေႃး ဢုတပႃတိ။ ယႃႇဝၵီႇဝၼ်ႇၸ မေ ၽိၵ်ႉၶဝေ ဢိမေသု ၸတုသု ဢရိယသၸ်ႉၸေသု ဢေႇဝံ တိပရိဝုတ်ႉတံ တွႃႇတသၵႃႇရံ ယထႃႇၽူႇတံ ၺႃႇၼတသ်ႉသၼံ ၼ သုဝိသုတ်ႉထံ ဢႁေႃးသိ။ ၼေႇဝ တဝႃႇႁံ ၽိၵ်ႉၶဝေ သတေႇဝၵေ လေႃးၵေ သမႃႇရၵေ သသမၵေ သသမၼပြမ်ႇမၼိယႃႇ ပတ်ႉၸႃႇယ သတေႇဝမၼုသ်ႉသႃႇယ ဢၼုတ်ႉတရံ သမ်ႇမႃႇသမ်ႇပေႃးထိင် ဢၽိသမ်ႇပုတ်ႉထေႃးတိ ပတ်ႉၸၺႃႇသိင်။ ယတေႃးၸ ၵေႃး မေ ၽိၵ်ႉၶဝေ ဢိမေသု ၸတုသု ဢရိယသၸ်ႉၸေသု ဢေႇဝံ တိပရိဝုတ်ႉတံ တွႃႇတသၵႃႇရံ ယထႃႇၽူႇတံ ၺႃႇၼတသ်ႉသၼံ သုဝိသုတ်ႉထံ ဢႁေႃးသိ။ ဢထႃႇႁံ ၽိၵ်ႉၶဝေ သတေႇဝလေႃးၵေ သတေႇဝၵေ လေႃးၵေ သမႃႇရၵေ သသပြမ်ႇမၵေ သသမၼပြမ်ႇမၼိယႃႇ ပတ်ႉၸႃႇယ သတေႇဝမၼုသ်ႉသႃႇယ ဢၼုတ်ႉတရံ သမ်ႇမႃႇသမ်ႇပေႃးထိင် ဢၽိသမ်ႇပုတ်ႉထေႃးတိ ပတ်ႉၸၺႃႇသိင်။ ၺႃႇၼဵၼ်ႇၸ ပၼမေ တသ်ႉသၼံ ဢုတပႃတိ ဢၵုပ်ႉပႃႇ မေ ဝိမုတ်ႉတိ ဢယမၼ်ႇတိမႃႇ ၸႃႇတိ ၼတ်ႉထိတႃႇၼိ ပုၼပ်ႉပဝတိ။ ဢိတမဝေႃးၸ ၽၵဝႃႇ ဢတမၼႃႇ ပၼ်ႇၸဝၵ်ႉၵိယႃႇ ၽိၵ်ႉၶု ၽၵဝတေႃး ၽႃႇသိတံ ဢၽိၼၼ်ႇတုၼ်ႇတိ။ ဢိမမိၼ်ႇၸ ပၼ ဝေႇယႃႇၵရၼသမိင်ႇ ၽၺ်ႇယမႃႇၼေႇ ဢယမတေႃး ၵွၼ်ႇတိၺသ ဝိရၸံ ဝိတမႃႇရံ ထမ်ႇမၸၵ်ႉၶုင် ဢုတပႃႇတိ ယံၵိၼ်ႇၸိ သမုတယထမ်ႇမံ သပ်ႉပံ တံ ၼိရေႃးထထမ်ႇမၼ်ႇတိ။ ပဝတ်ႉတိတေႇၸ ပၼ ၽၵဝတႃႇ ထမ်ႇမၸၵ်ႉၵေႇ ၽုမ်ႇမတေႇဝႃႇ သတ်ႉတမၼုသ်ႉသႃႇဝေႇသုင် ဢေႇတံ ၽၵဝတႃႇ ပႃႇရႃႇၼသိယံ ဢိသိပတၼေ မိၵတႃႇယေႇ ဢၼုတ်ႉတရံ ထမ်ႇမၸၵ်ႉၵံ ပဝတ်ႉတိတံ ဢပႃႇတိ ဢပႃႇတိဝုတ်ႉတိယံ သမၼေၼဝႃႇ ပြမ်ႇမၼေၼဝႃႇ တေႇဝေၼဝႃႇ မႃႇရေၼဝႃႇ ပြမ်ႇမုၼဝႃႇ ၵေၼၸိဝႃႇ လေႃးၵသမိၼ်ႇတိ။ ၽုမ်ႇမႃႇၼံ တေႇဝႃႇၼံ သတ်ႉတံ သုတွႃႇ ၸတုမႃႇရႃႇၸိၵႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ၸတုမႁႃႇရႃႇၸိၵႃႇၼံ တေႇဝႃႇၼံ သတ်ႉတံ သုတွႃႇ တႃႇဝတိင်ႇသႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် တႃႇဝတိင်ႇသႃႇၼံ တေႇဝႃႇၼံ သတ်ႉတံ သုတွႃႇ ယႃႇမႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ယႃႇမႃႇၼံ တေႇဝႃႇၼံ သတ်ႉတံ သုတွႃႇ တုသိတႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် တုသိတႃႇၼံ တေႇဝႃႇၼံ သတ်ႉတံ သုတွႃႇ ၼိမ်ႇမႃႇၼရတိ တေႇဝႃႇ သတ်ႉတမၼုသ်သႃႇဝေႇသုင် ၼိမ်ႇမႃႇၼရတိၼံ တေႇဝႃႇၼံ သတ်ႉတံ သုတွႃႇ ပရၼိမ်ႇမိတဝသဝတိ တေႇဝႃႇ သတ်ႉတမၼုသ်သႃႇဝေႇသုင် ပရၼိမ်ႇမိတဝသဝတိၼံ တေႇဝႃႇၼံ သတ်ႉတံ သုတွႃႇ ပြမ်ႇမႃႇပရိသတ်ႉၸႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ပြမ်ႇမႃႇပရိသတ်ႉၸႃႇၼံ တေႇဝႃႇၼံ သတ်ႉတံ သုတွႃႇ ပြမ်ႇမပရေႃးႁိတႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ပြမ်ႇမပရေႃးႁိတႃႇၼံ တေႇဝႃႇၼံ သတ်ႉတံ သုတွႃႇ မႁႃႇပြမ်ႇမႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် မႁႃႇပြမ်ႇမႃႇၼံ တေႇဝႃႇၼံ သတ်ႉတံ သုတွႃႇ ပရိတႃႇၽႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ပရိတႃႇၽႃႇၼံ တေႇဝႃႇၼံ သတ်ႉတံ သုတွႃႇ ဢပ်ႉပမႃႇၼၽႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ဢပ်ႉပမႃႇၼၽႃႇၼံ တေႇဝႃႇၼံ သတ်ႉတံ သုတွႃႇ ဢပ်ႉၽသရႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ဢပ်ႉၽသရႃႇၼံ တေႇဝႃႇၼံ သတ်ႉတံ သုတွႃႇ ပရိတသုၽႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ပရိတသုၽႃႇၼံ တေႇဝႃႇၼံ သတ်ႉတံ သုတွႃႇ ဢပ်ႉပမႃႇၼသုၽႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ဢပ်ႉပမႃႇၼသုၽႃႇၼံ တေႇဝႃႇၼံ သတ်ႉတံ သုတွႃႇ သုပၵိၼ်ႇႁႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် သုပၵိၼ်ႇႁႃႇၼံ တေႇဝႃႇၼံ သတ်ႉတံ သုတွႃႇ ဝေႇႁပ်ႉၽရႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ဝေႇႁပ်ႉၽရႃႇၼံ တေႇဝႃႇၼံ သတ်ႉတံ သုတွႃႇ ဢဝိႁႃႇ တေႇဝႃႇ သတ်ႉတမၼုသ်သႃႇဝေႇသုင် ဢဝိႁႃႇၼံ တေႇဝႃႇၼံ သတ်ႉတံ သုတွႃႇ Atappā devā saddamanussāvesuṃ. Atappānaṃ devānaṃ saddaṃ sutvā sudassā devā saddamanussāvesuṃ. Sudassānaṃ devānaṃ saddaṃ sutvā sudassī devā saddamanussāvesuṃ. Sudassīnaṃ devānaṃ saddaṃ sutvā akaniṭṭhā devā saddamanussāvesuṃ. Etaṃ bhagavatā bārāṇasiyaṃ isipatane migadāye anuttaraṃ dhammacakkaṃ pavattitaṃ appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Itiha tena khaṇena tena muhuttena yāva brahmalokā saddo abbhuggacchi. Ayañca dasasahassī lokadhātu saṅkampi sampakampi sampavedhi. Appamāṇo ca uḷāro obhāso loke pāturahosi atikkamma devānaṃ devānubhāvaṃ. Atha kho bhagavā imaṃ udānaṃ udanesi: Aññāsi vata bho koṇḍañño, aññāsi vata bho koṇḍaññoti. Itihidaṃ ayamādo koṇḍaññassa aññāsi koṇḍañño tveva nāmaṃ ahosi. Koṇḍañño bhaddiyo vappo ca mahānāmo assaji ete pañcavaggiyeti vuccare. Sādhu, sādhu, sādhu. ၼႆၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈၵႃႇထႃႇ ဢၼ်ၸိူင်ႉၼင်ႇၵေႃႉၼႆႉယွၼ်းမႃး ဢၼ်ပီႈၼွင်ႉယွၼ်းမႃးဝႃႈ ဢၼ်လုင်းသြႃႇၶႂ်ႈလႆႈၵႃႇထႃႇ ပိူၼ်ႈလူဝ်ႇပၼ်ၼႆၶႃႈ ႁႂ်ႈပိူၼ်ႈတႅၼ်း ႁႂ်ႈပိူၼ်ႈပၼ် ၵေႃႈလူဝ်ႇဢဝ်ဢၼ်ၼႆႉဝႆႈၽြႃး ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၶႃႈဢေႃႈ။ ဢဝ်ၵႃႇထႃႇၼႆႉဝႆႈၽြႃးၼႃႇ ၽွၼ်းလီၼမ်ၶႃႈ။ ဢၼ်ၸိူဝ်းဢၼ် မၢင်ၵေႃႉၵေႃႈ မီးၼီႈမီးသိၼ် ပေႃးၸိူင်ႉၼၼ်ၵေႃႈ ပေႃးႁဝ်းဢဝ်ဝႆႈၽြႃး ၵၢင်ၶမ်ႈၵၢင်ၼႂ်ၼႆႉ ၵႆႉၵႆႉလၢပ်ႈယႂ်ႇ ၵႆႉၵႆႉလႆႈလၢပ်ႈၼႃႇ ၵႆႉလႆႈလၢပ်ႈယႂ်ႇ။ ၼၼ်ႉၵေႃႈမဵဝ်းၼိုင်ႈ။ ထႅင်ႈထႅင်ႈမဵဝ်းၼိုင်ႈ ၵူၼ်းဢၼ်မီးလုၵ်ႈၸၢင်ႈ ၵူၼ်းမီးလုၵ်ႈၼွင်ႉတပႄး ပေႃးႁဝ်းလွတ်ႈၼႆၵေႃႈ လုၵ်ႈၼွင်ႉတပႄးႁဝ်းၵေႃႈ ဢမ်ႇၽၢတ်ႇႁဝ်း ဢမ်ႇလူႉဢမ်ႇလႅဝ် ဢမ်ႇၽၢတ်ႇဢမ်ႇယၢၼ်ႁဝ်းၼႃႇ။ ပေႃးႁဝ်းပဵၼ်ပေႃႈလဵင်ႉပိူၼ်ႈၼႆၵေႃႈ ပေႃးႁဝ်းလွတ်ႈ လုၵ်ႈၼွင်ႉတပႄးႁဝ်းၵေႃႈ ပဵၼ်မုၵ်ႉ ပဵၼ်ၵေႃ ပဵၼ်မူႇ ယူႇၸွမ်းႁဝ်း ဢမ်ႇလူႉဢမ်ႇလႅဝ် ဢမ်ႇၵႂႃႇတၢင်းလႂ် ဢမ်ႇပၢႆႈပႅတ်ႈႁဝ်း ၸိူင်ႉၼၼ်ၶႃႈဢေႃႈ။ ဢၵျူဝ်းယႂ်ႇၼမ်ၶႃႈၼႃႇ။ သမ်ႉပေႃးပိူၼ်ႈဢမ်ႇၶႂ်ႈႁၼ်ႁဝ်းႁိုဝ် ပိူၼ်ႈၸၢၼ်ႁဝ်းႁိုဝ် ၸိူင်ႉၼႆ ပေႃးႁဝ်းလွတ်ႈၵႃႇထႃႇၼႆႉ ပိူၼ်ႈၶိုၼ်းမီးၸႂ်ႁၵ်ႉႁဝ်း ပိူၼ်ႈၶိုၼ်းမီးၸႂ်ၶႂ်ႈလူလွမ်လုမ်းလႃးႁဝ်း ၶႂ်ႈၸွႆႈႁဝ်းၶိုၼ်း လီၶိုၼ်း ၸိူင်ႉၼႆၶႃႈ။ ပဵၼ်ၵႃႇထႃႇလီၶႃႈၼေႃႈ။ ၵမ်းလွမ်တူၺ်းၶေႃႈၵႂၢမ်းဢၼ်တႅမ်ႈၶဝ်ႈမႃးၵမ်း။ 064-578-6674 ဢၼ်ၼႆႉႁႃမႂ်ႇၼႃႇ။ 095-128-4547 ဢၼ်ၼႆႉႁႃမႂ်ႇၼႃႇ။ 094-7911-623 ဢၼ်ၼႆႉၸႂ်ႈလႅဝ်ၶႃႈ။ 096-955-97755 ဢၼ်ၼႆႉၸႂ်ႈလႅဝ်ၶႃႈ။ လီယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ယူႇၼႂ်းလွႆထွမ်ႇပၼ်ႁႅင်းယူႇၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁုင်ႈႁိူင်း ႁဵတ်းသင်ၵေႃႈႁႂ်ႈပေႉပိူၼ်ႈ ႁႂ်ႈဢွင်ႇႁႂ်ႈမၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ မႂ်ႇသုင်ၶႃႈ။ 097-718-814077 ဢၼ်ၼႆႉႁႃမႂ်ႇၶႃႈ။ 094-069-61355 ဢၼ်ၼႆႉႁႃမႂ်ႇၶႃႈ။ မိူဝ်ႈၼႆႉ ပေႃႈသြႃႇပၼ်သူၸဝ်ႈၼႆႉ ပဵၼ်ဢီႈယႃလီၼႃႇ။ ပေႃးသူၸဝ်ႈၵိၼ်ဝၼ်းပွၵ်ႈ ဝၼ်းပွၵ်ႈ ဢလူဝ်ႇလီၼႃႇ ဢီႈယႃၼႆႉ။ ဢၼ်ၼမ်ႉၽႃႉ ၵၼ်ႇတေႃးၶႃႈ ၼမ်ႉမၢၵ်ႇၽႃႉၼႆႉၼႃႇ ၼမ်ႉမၢၵ်ႇၽႃႉ ၼမ်ႉမၢၵ်ႇၽႃႉ ၼမ်ႉမၢၵ်ႇၽႃႉႁႂ်ႈသွင်လုၵ်ႈၼိုင်ႈၼႃႇ ၼမ်ႉမၢၵ်ႇၽႃႉသွင်လုၵ်ႈ ဝိပ်ႇသႂ်ႇၼႂ်းၵွၵ်းႁႂ်ႈ ယဝ်ႉၵေႃႈ ဢၼ် ဢဝ်ၼမ်ႉၼႆႉ ထွၵ်ႇႁႂ်ႈၵေႃႈၵိၼ်။ ဢၼ်ၼႆႉ ယေႃးၵႃႇၸဵပ်းယဵၼ်းၼႆႉ တိုၼ်းပဵၼ်ဢႃႈ၊ ၸဵပ်းၸဵပ်းယဵၼ်းယဵၼ်း ၵူႈမဵဝ်းတိုၼ်းပဵၼ်။ ၵမ်းၼႆႉ ထႅင်ႈမဵဝ်းၼႃႇ မိူဝ်ႈၼႆႉ ပႆႇလႆႈဢဝ်ႁၢင်ႈမႃး ပေႃးလႆႈ ပေႃးဝႃႈလႆႈသိုဝ်ႉဝႆႉ လႆႈႁၢင်ႈႁႅၼ်းဝႆႉၼႃႇ။ ဢၼ်ၼႆႉပဵၼ်မဵဝ်းထီႉသၢမ်ဢႃႈၼႃႇ။ မဵဝ်းထီႉၼိုင်ႈ မၢၵ်ႇၽႃႉတင်းသေႃႇတႃႇ၊ မဵဝ်းထီႉသွင် ၵႃႇထႃႇယွၼ်းၼီႈလႆႈငိုၼ်းၶိုၼ်း၊ မဵဝ်းထီႉသၢမ် မၢၵ်ႇၽႃႉၼႃႇ၊ မဵဝ်းထီႉသၢမ်ၼႆႉ မၢၵ်ႇၽႃႉ၊ မၢၵ်ႇၽႃႉလႄႈတင်းလဝ်ႈၶၢဝ်၊ လဝ်ႈၶၢဝ်ၼႆႉ ပိူၼ်ႈႁုင်ၵူၺ်းၼႂ်းသူၼ် ၼႂ်းလွႆႁဝ်းၼၼ်ႉၼႃႇ။ ပေႃးပဵၼ်သလႃႇ ၸိူင်ႉႁဝ်းၼႆႉ ဢမ်ႇလႆႈၵိၼ်လဝ်ႈၼႃႇ၊ ဢမ်ႇၸၢင်ႈပျႃးၼႄၵၼ်ၼႃႇ ၼႃႇ။ ပေႃးၸိူဝ်းသူ ဢမ်ႇၸႂ်ႈသလႃႇ သူၵိၼ်လဝ်ႈၼၼ်ႉလႄႈ လီထူၼ်ႈၼႃႇ။ လဝ်ႈၼႆႉ လဝ်ႈၼႆႉၼႃႇ မၼ်းပဵၼ်ဢီႈယႃလီဢေႃႈ။ ၵူၺ်းၵႃႈ ပေႃးၵိၼ်ယဝ်ႉ ယႃႇပေၵိၼ်ၼမ်ႉၼႃႇ၊ ပေႃးၵိၼ်ယဝ်ႉ ယႃႇပေၵိၼ်ၼမ်ႉ၊ ပေႃးၵိၼ်ၼမ်ႉတႄႉ မၼ်းပဵၼ်ယႃ။ ပေႃးဝႃႈ လဝ်ႈၼႆႉ ႁႅင်းမၼ်းမီး 40 တီႇၵရီႇ၊ မီး 45 တီႇၵရီႇဢႃႈ လဝ်ႈၼႆႉ။ ပေႃးၵိၼ်လူင်းၵႂႃႇၼႆႉ ယႃႇပေၵိၼ်ၼမ်ႉၼႃႇ၊ ယႃႇပေၵိၼ်ၼမ်ႉ။ ပေႃးၸိူင်ႉၼၼ်ၼႆႉ ပဵၼ်ဢီႈယႃလီ။ ဢၼ်မၼ်းတေၵႂႃႇၶႃႈ မၼ်းတေၵႂႃႇႁႅမ်ပႅတ်ႈ ၸိူဝ်ႉယေႃးၵႃႇ ဢၼ်မီးၼႂ်းတွင်ႉၼႂ်းသႆႈၵူၼ်းၼႆႉ။ ယဝ်ႉၵေႃႈ ပေႃးပူၼ်ႉၵႂႃႇႁႂ်ႈမွၵ်ႈ 15 မိၼိတ်ႉ တေလႆႈၵိၼ်လႄႈ ၵိၼ်ၼမ်ႉလႄႈၼႃႇ။ ဢၼ်ၼႆႉ ပိူၼ်ႈလၢတ်ႈဝႃႈၼႃႇ ပိူၼ်ႈလၢတ်ႈ ၼမ်ႉမၢၵ်ႇၽႃႉၼႆႉ သွင်လုၵ်ႈ ဝိပ်ႇဝိပ်ႇသႂ်ႇၼႂ်းၵွၵ်းႁႂ်ႈၼေႃႈ၊ မၢၵ်ႇၽႃႉၼႆႉ သွင်လုၵ်ႈ။ ယဝ်ႉၵေႃႈ ဢဝ်လဝ်ႈၶၢဝ် ဢၼ်မီးႁႅင်း 40 တီႇၵရီႇ 45 တီႇၵရီႇၼႆႉ မႃးထွၵ်ႇလူင်းသႂ်ႇ တင်းၼမ်ပဵင်းၵၼ်ၼႃႇ။ တင်းၼမ်ႉမၢၵ်ႇၽႃႉ မိူဝ်ႈၵႆႈၼၼ်ႉ တင်းလဝ်ႈၼႆႉ ၼမ်ႉ ႁႂ်ႈမွၵ်ႈပဵင်းၵၼ်ၼႆႉ ပွင်ပဵင်းၵၼ်ယဝ်ႉၵေႃႈ ဢဝ်မႆႉထူႇၼႆႉ ၶူၼ်ႉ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  ဢဝ်မႆႉထူႇၶူၼ်ႉၼႃႇ ယႃႇပေဢဝ်ၸေႃႉၶူၼ်ႉ။ ၸေႃႉၼႆႉပဵၼ်လဵၵ်း ၶူၼ်ႉဢမ်ႇလႆႈ တွင်ႈပဵၼ်မႆႉ။ ဢဝ်မႆႉထူႇၼႆႉ ၶူၼ်ႉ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  ႁဵတ်းၼၼ်ယဝ်ႉၵေႃႈၵိၼ်။ ပေႃးၵိၼ်ယဝ်ႉၼႆ ယႃႇပေၵိၼ်ၼမ်ႉၼႃႇ ယႃႇပေၵိၼ်ၼမ်ႉ ယႃႇပေၵိၼ်ၼမ်ႉ။ ႁဵတ်းၼၼ်ၼႆ ယေႃးၵႃႇဢၼ်ပဵၼ်ဝတ်းၼႆႉ ယင်းႁၢႆၼႆၶႃႈ။ ယေႃးၵႃႇဢၼ်ပဵၼ်ဝတ်းၼႆႉႁၢႆ ႁၢႆတႄႉ ႁၢႆတႄႉၼႆႉ ၶဝ်ႁႂ်ႈၸၢမ်းတူၺ်းၵမ်းလဵဝ်။ ပေႃးၵေႃႉလႂ်ပဵၼ်ဝတ်းၼႃႇ ပေႃးၵူၼ်းၵေႃႉလႂ်ပဵၼ်ဝတ်း ယဝ်ႉၵေႃႈ မၼ်းပဵၼ်ဝတ်းၼၼ်ႉၼႃႇ ပေႃးၵေႃႉလႂ်ပဵၼ်ဝတ်းၼႆႉ ၵႂႃႇတႅၵ်ႈတူၺ်းဝႃႈ မၼ်းမီးသွင်ၶိတ်ႇဢႃႉၼေႃႈ ပဵၼ်ဝတ်းဢႃႉ။ ၵေႃႈလႆႈမႃးဢဝ်ၼမ်ႉမၢၵ်ႇၽႃႉၼႆႉ သွင်လုၵ်ႈ ဝိပ်ႇသႂ်ႇၼႂ်းၵွၵ်းႁေ ႁမ်ႉလဝ်ႈၶၢဝ် 45 တီႇၵရီႇၼၼ်ႉ ဢၼ်ႁႅင်းႁႅင်းၼၼ်ႉ သႂ်ႇယဝ်ႉၵေႃႈ ၶူၼ်ႉၶူၼ်ႉႁႂ်ႈၵိၼ်။ ပေႃးၵိၼ်ယဝ်ႉ ယႃႇပေၵိၼ်ၼမ်ႉ၊ ပေႃးၵိၼ်ယဝ်ႉ ယႃႇပေၵိၼ်ၼမ်ႉၼႃႇ။ ယဝ်ႉၵေႃႈ ၵႂႃႇ ၶၢဝ်းတၢင်းမွၵ်ႈ တီႈႁိုင်သုတ်း 6 ၸူဝ်ႈမူင်းဝႃႈ၊ တီႈႁိုင်သုတ်း 6 ၸူဝ်ႈမူင်း ၵေႃႈၶိုၼ်းၵႂႃႇၸႅတ်ႈတူၺ်းလႄႈ ယေႃးၵႃႇဝႃႈ ၶိုၼ်းၵႂႃႇၸႅတ်ႈတူၺ်းဝႃႈ မိူဝ်ႈၵႆႈၼႆႉ မီးသွင်ၶိတ်ႇ ၵမ်းၼႆႉ ပေႃးမႃးၵိၼ်ၼမ်ႉမၢၵ်ႇၽႃႉတင်းလဝ်ႈယဝ်ႉ ၶိုၼ်းၵႂႃႇၸႅတ်ႈတူၺ်းၼႆႉ မီးၶိတ်ႇလဵဝ်ၵူၺ်းဢႃႈ ႁၢႆၵႂႃႇၵမ်းလဵဝ်ဢႃႈၼႃႇ ႁၢႆၼႂ်းဝၼ်းလဵဝ်ၼၼ်ႉၼႃႇ ႁၢႆၵမ်းလဵဝ် ႁၢႆၼႂ်းဝၼ်းလဵဝ်ၼၼ်ႉၼႃႇ။ ဢၼ်ၼႆႉၵေႃႈ ၸိူဝ်းသူၸဝ်ႈယူႇ ၼႂ်းႁူၺ်ႈၼႂ်းလွႆၼႆႉ လူဝ်ႇႁူႉဝႆႉ။ ၽႂ်ပဵၼ်ဝတ်းၵေႃႈ ၵိၼ်ႁၢႆၵမ်းလဵဝ်ဢႃႈၼႃႇ ႁၢႆၵမ်းလဵဝ်လႄႈၼႃႇ။ မၼ်းၵေႃႈပဵၼ်ဢီႈယႃႈလီ ႁၢႆၵမ်းလဵဝ်ၶႃႈ။ မိူဝ်ႈလႂ်တေလႆႈၵိၼ်ၼမ်ႉၼႆႉ ႁႂ်ႈပူၼ်ႉၵႂႃႇ 15 မိၼိတ်ႉၼႃႇ။ ပေႃး 15 မိၼိတ်ႉ လႆႈၵိၼ်ၼမ်ႉလႄႈ ပေႃးဢမ်ႇပႆႇၵႃႈၼၼ်ႉတႄႉ ယႃႇပေၵိၼ်ၼမ်ႉၼႃႇ။ ၼၼ်ႉၼႃႇ လူဝ်ႇသတိတႄႉ။ ပေႃးၵိၼ်ယဝ်ႉ ၵိၼ်ၼမ်ႉၸွမ်းတႄႉ ဢမ်ႇပဵၼ်ယႃ။ ၵွပ်ႈပိူဝ်ႈဝႃႈ ၼမ်ႉၼႆႉၵေႃႈ ယႃႉပႅတ်ႈ ႁႅင်းဢၼ် မိူဝ်ႈၵႆႈႁႅင်းလဝ်ႈၼႆႉ မီး 45 တီႇၵရီႇၼႆႉ ပေႃးဢဝ်ၼမ်ႉထွင် ပေႃးၵိၼ်ၼမ်ႉလူင်းၸွမ်းတၢင်းလင်ၼႆႉ တွင်ႈၵႂ်ႈလၢႆလၢႆၵေႃႈ ဢမ်ႇပဵၼ်ယႃဝႃႈၼႃႇ ဢမ်ႇပဵၼ်ယႃ။ ပေႃးၸိူင်ႉၼၼ် ယႃႇပေၵိၼ်ၼမ်ႉၼႃႇ။ ႁၢႆဢႃႈ ယေႃးၵႃႇဝတ်းႁၢႆဢႃႈၼႃႇ။ မၼ်းလႆႈသၢမ်မဵဝ်းၼႃႇ။ 097-718-814077 ႁႃမႂ်ႇၶႃႈ။ 094-609-61355 ႁႃမႂ်ႇၶႃႈ။ 098-899-6601 ႁႃမႂ်ႇၶႃႈ။ 092-569-96798 ၼၼ်ႉၼႆႉ ႁႃမႂ်ႇၶႃႈ။ 094-5955-4767 ဢၼ်ၼႆႉ ႁႃမႂ်ႇၶႃႈ။ 089-6755-89 ႁႃမႂ်ႇၶႃႈ။ 096-886-198997 ဢၼ်ၼႆႉ ၸႂ်ႉလႆႈလီၶႃႈ။ 098-325-1995-1 ဢၼ်ၼႆႉ ၸႂ်ႉလႆႈၶႃႈ လီ။ 098-415-2559 ဢၼ်ၼႆႉၵေႃႈ လီၶႃႈ လီတင်းသွင်ဢၼ်ၶႃႈ။ လီယဝ်ႉၶႃႈ လီတင်းသွင်ဢၼ်။ 062-293-8106 ႁႃမႂ်ႇၶႃႈ။ 083-389-62756 ႁႃမႂ်ႇၶႃႈ။ 082-772-55836 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 092-5699-6798 ႁႃမႂ်ႇၶႃႈ။ မၼ်းမီး 67 ပေႃးမီး 67 ၼႆႉ ပိူၼ်ႈၸႂ်ႉ၊ ပေႃးမီး 27 ၵေႃႈ ပိူၼ်ႈၸႂ်ႉၼႃႇ။ ႁႃမႂ်ႇၼႃႇ ႁႃမႂ်ႇၶႃႈ။ 098-9399-860 ၼႃႇ ႁႃမႂ်ႇၶႃႈ။ 860 ၼႆႉ ႁႃမႂ်ႇ။ ပေႃးသူၸဝ်ႈၵႂႃႇသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ ပေႃးၵႂႃႇသိုဝ်ႉမႂ်ႇၵေႃႈ ၵႂႃႇႁႃသိုဝ်ႉမႂ်ႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 062-7473-493 ႁႃမႂ်ႇၶႃႈ။ 094-9367-123 ႁႃမႂ်ႇၶႃႈ။ 065-878-456 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 099-489-13319 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်ၼႃႇ။ ပေႃးၵႂႃႇသိုဝ်ႉမႂ်ႇၼႃႇ ႁႂ်ႈသုၼ်မီးတူဝ်လဵဝ်။ ယဝ်ႉၵေႃႈ ပေႃးႁဝ်းတူၺ်း ၼႂ်းဢၼ်ႁဝ်းတေသိုဝ်ႉၼၼ်ႉ 12 13 18 ၼႃႇ၊ ပေႃးမီးၸိူင်ႉၼႆ ယႃႇပေသိုဝ်ႉ။ 12 13 18 ၼႃႇ၊ ပေႃးမီးၸိူင်ႉၼႆ ယႃႇပေသိုဝ်ႉၼႃႇ၊ ယႃႇပေသိုဝ်ႉလႃးလႃး။ ယဝ်ႉၵေႃႈ 27 37 67 ၸိူင်ႉၼႆ ယႃႇပေသိုဝ်ႉၼႃႇ။ 094-279-5094 ဢၼ်ၼႆႉ ႁႃမႂ်ႇ။ 083-448-6671 ႁႃမႂ်ႇၶႃႈ။ 0899-528-468 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 066-024-2959 ႁႃမႂ်ႇၶႃႈ။ 063-3755-502 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 081-424-2928 ၼႃႈ။ ႁႃမႂ်ႇၶႃႈ။ တႅမ်ႈမႃးမႂ်ႇၼႃႈ၊ ဢၼ်ၼႆႉတႅမ်ႈၼႆႉ ဢၢၼ်ႇလႆႈၵူၺ်း။ 094-279-5094 ဢၼ်ၼႆႉ ႁႃမႂ်ႇၶႃႈ။ 065-486-9164 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 094-634-2938 ဢၼ်ၼႆႉၵေႃႈ ၶႅမ်ႉဢဝ်ၶႃႈ ႁႃလႆႈ ၶႅမ်ႉဢဝ်ၶႃႈ။ ဢၢၼ်ႇလႆႈ တႅမ်ႈမႃးမႂ်ႇ တႅမ်ႈမႂ်ႇ တႅမ်ႈမႂ်ႇၼႃႈ။ ၶိၼ်ႇၵျီႇၼၼ်ႉၼႃႈ တႅမ်ႈမႂ်ႇၼႃႈ။ ဢၢၼ်ႇလႆႈ 092-5567-1619 ႁႃမႂ်ႇၶႃႈ။ 094-879-4966 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 095-085-3023 ႁႃမႂ်ႇၶႃႈ။ 094-279-5094 ႁႃမႂ်ႇၶႃႈ။ 087-789-5549 ဢၼ်ၼႆႉလီဢႃႈ လီတႄႉတႄႉၶႃႈ ၸႂ်ႉလႆႈၶႃႈ။ 065-648-4656 ဢၼ်ၼႆႉၵေႃႈလီဢႃႈ။ 064-751-8911 ဢၼ်ၼႆႉ ႁႃမႂ်ႇ ႁႃမႂ်ႇ။ 911 ၼႆႉ မၼ်းမီး 18 ၼႃႈ၊ 18911 ၼႆႉ ႁႃမႂ်ႇ။ 065-648-4656 ဢၼ်ၼႆႉလႆႈဢႃႈ ၸႂ်ႉလႆႈဢႃႈၼႃႈ၊ ၸႂ်ႉၼၼ်ႉၼႃႈ၊ ၸႂ်ႉဢၼ်ၼိုင်ႈ ပႅတ်ႈဢၼ်ၼိုင်ႈၼႃႈ။ 083-543-1449 ႁႃမႂ်ႇၶႃႈ။ 062-809-2801 ႁႃမႂ်ႇၶႃႈ။ 094-723-9407 ႁႃမႂ်ႇၶႃႈ။ လၢႆမူင်းယဝ်ႉလႃႇ၊ 2 မူင်းၶိုင်ႈႁႃႉ လႆႈၼေႃႈ။ ၼႃႈ တူၺ်းပၼ်ထႅင်ႈသွင်ၵေႃႉ။ 064-0866-0990 ႁႃမႂ်ႇၶႃႈ။ 094-648-4374 ႁႃမႂ်ႇၶႃႈ။ 0992638868 ဢၼ်ၼႆႉလီဢႃႈ။ 0657647819 ဢၼ်ၼႆႉၵေႃႈလီဢႃႈ။ 0991270245 ဢၼ်ၼႆႉ ႁႃမႂ်ႇၶႃႈ။ ၶႅမ်ႉလႅပ်ႈဢေႃႈၶႃႈ ပေႃႈမႄႈပီႈၼွင်ႉၶဝ်။ ၶွပ်ႈၸႂ် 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 ၶွပ်ႈၸႂ်ၶႃႈ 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 ၶွပ်ႈၸႂ်ယႂ်ႇၼမ်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးႁဵတ်းၵေႃႉသြႃႇမိူင်းလီၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။